မႂ်ႇသုင်ၶႃႈ ၶွင်တၢင်းႁူႉၵူႈပိူင်ပိူင်ႁဝ်းၶႃႈ ႁပ်ႉႁူမ်ၸူမ်းတွၼ်ႈယူႇၶႃႈ။ ဝၼ်းမိူဝ်ႈၼႆႉ ၶဝ်တေမႃးတၢင်ႇလၢတ်ႈၼႄပီႈၼွင်ႉၶဝ် လွင်ႈသၼၢႆႇပႃႇ ဢၼ်ၶတ်းၶႅၼ်ႇလိူဝ်သေပိူၼ်ႈ ႁူၵ်းၵေႃႉၼႂ်းလုမ်ႈၾႃႉၼၼ်ႉၶႃႈဢေႃႈ။ မၢႆႁူၵ်း မီးၸိုဝ်ႈဝႃႈ ၶရိတ်ႉသတၢႆႇ မၼ်းပဵၼ်သၼၢႆႇပႃႇမိူင်းဢမေႇရိၵၢၼ်ႇ ယၢမ်ႈၶဝ်ႈပၢင်တိုၵ်းမိူင်းဢီႇရၢၵ်ႈမႃး။ မိူဝ်ႈမၼ်းၸၢႆးပႆႇပဵၼ်သၼၢႆႇပႃႇၼၼ်ႉ ပဵၼ်ၽူႈၶႄႉၶဵင်ႇၶီႇမႃႉၵေႃႉၼိုင်ႈၶႃႈ။ မိူဝ်ႈပၢင်ပွႆးၶႄႉၶဵင်ႇၶီႇမႃႉပွၵ်ႈၼိုင်ႈ မၼ်းၸၢႆးတူၵ်းမႃႉၵႂႃႇသေ ဢဝ်မိုဝ်းမၼ်းႁၵ်းပႅတ်ႈ ထိုင်တီႈဢမ်ႇၸၢင်ႈၶီႇမႃႉၶိုၼ်းသေပွၵ်ႈၼၼ်ႉဢေႃႈ။ ဝၢႆးၼၼ်ႉ မၼ်းၶိုၼ်းၶဝ်ႈႁၢပ်ႇၵၢၼ်သိုၵ်းၼႂ်းတပ်ႉသိုၵ်းဢမေႇရိၵၢၼ်ႇသေ မိူဝ်ႈပၢင်တိုၵ်းမိူင်းဢီႇရၢၵ်ႈၼၼ်ႉ မၼ်းယိုဝ်းလႆႈတပ်ႉသိုၵ်းၽူႈၶဵၼ် 106 ၵေႃႉၼႆဢေႃႈ။ မၢႆႁႃႈပဵၼ် ပၢႆႇသလီႇ ၸၢႆးၸႅတ်ႉ မၼ်းပဵၼ်သၼၢႆႇပႃႇမိူင်းသူဝ်ႇဝီႇယႅတ်ႉ မိူဝ်ႈပၢင်သိုၵ်းၵမ်ႇၽႃႇပွၵ်ႈသွင်ၼၼ်ႉ ၶဝ်ႈႁၢပ်ႇၵၢၼ်တိုၵ်းၼႂ်းတပ်ႉၸုမ်းသီလႅင်ယူႇဢေႃႈ။ မိူဝ်ႈပႆႇၶဝ်ႈႁၢပ်ႇၵၢၼ်ၼႂ်းတပ်ႉၸုမ်းသီလႅင်ၵေႃႈ မၼ်းဢဝ်ၵွင်ႈယူဝ်းယူဝ်းသေ ယိုဝ်းလႆႈသိုၵ်းၽူႈၶဵၼ် 36 ၵေႃႉဝႃႈၼႆယူႇ။ ၸၢတ်ႈပၢၼ်သၼၢႆႇပႃႇမၼ်းတႄႉ တႄႇမႃးမိူဝ်ႈပီ 1942 ၸႂ်ႉလွၵ်းလၢႆးမူၵ်းတိုၵ်းသေ ယိုဝ်းလႆႈၽူႈၶဵၼ်တင်းၼမ်တင်းလၢႆၶႃႈ။ မိူဝ်ႈပၢင်တိုၵ်းသတၢႆႇလိၼ်ၼၼ်ႉ မၼ်းယိုဝ်းလႆႈသိုၵ်းၽူႈၶဵၼ် 242 ၵေႃႉဝႃႈၼႆယူႇၶႃႈဢေႃႈ။ မၢႆသီႇ ၸိုဝ်ႈဝႃႈ လိၵ်ႉမီႇလႃႇ ပေႃႇလီႇၶႅၼ်ႇၵူဝ်ႇ မၼ်းၼၢင်းၵေႃႈပဵၼ်ၵူၼ်းၽဝ်ႈၸုမ်းၼႂ်းတပ်ႉၸုမ်းသီလႅင်ၵေႃႉၼိုင်ႈယူႇၶႃႈ။ မၼ်းၼၢင်းၵိူတ်ႇတီႈမိူင်းယူႇၶရဵၼ်းသေ ႁဵတ်းၵၢၼ်တီႈႁူင်းၸၢၵ်ႈႁဵတ်းမၢၵ်ႇၵွင်ႈၼၼ်ႉဢေႃႈ။ မိူဝ်ႈၽွင်းၼၼ်ႉ မၼ်းပႃးၸႂ်လွင်ႈယိုဝ်းၵွင်ႈလႄႈ ၽိုၵ်းသွၼ်ၽၢႆႇယိုဝ်းၵွင်ႈမႃးယူႇၶႃႈ။ မိူဝ်ႈၽွင်းၼႃႇသီႇၵျႃႇမၼီႇၶဝ်မႃးတိုၵ်းမိူင်းသူဝ်ႇဝီႇယႅတ်ႉၼၼ်ႉ ၵူၼ်းလူင်မၼ်းၼၢင်းဝႃႈ ႁႂ်ႈႁဵတ်းပဵၼ်မေႃယႃသေၸွႆႈၼႆသေတႃႉ မၼ်းၼၢင်းၶဝ်ႈႁၢပ်ႇၵၢၼ်ပဵၼ်သၼၢႆႇပႃႇသေ တိုၵ်းၸွႆႈမႃးယူႇဢေႃႈ။ မိူဝ်ႈပီ 1942 ၼၼ်ႉ မၢၵ်ႇလူင်တူၵ်းသႂ်ႇမၼ်းလႄႈ မၢတ်ႇၸဵပ်းသေ တိုဝ်ႉၵၢၼ်ၵႂႃႇဢေႃႈ။ မိူဝ်ႈၽွင်းၼၼ်ႉ မၼ်းၼၢင်းယိုဝ်းတၢႆလႆႈၼႃႇသီႇၶဝ် 304 ၵေႃႉဝႃႈၼႆယူႇၶႃႈ။ မၢႆသၢမ် မီးၸိုဝ်ႈဝႃႈ ၵႃးလူတ်ႉ ႁႅတ်ႉသ်ပွတ်ႉ။ ၵႃးလူတ်ႉတႄႉ ယၢမ်ႈၶဝ်ႈပၢင်တိုၵ်းတီႈမိူင်းဝႅတ်ႉၼၢမ်း ပဵၼ်သၼၢႆႇပႃႇမိူင်းဢမေႇရိၵၢၼ်ႇၵေႃႉၼိုင်ႈၶႃႈ။ ပေႃႈမႄႈမၼ်းၸၢႆးပဵၼ်ၼႃႈၶိုၼ်ႈမူႇသိူဝ်းလႄႈ ၸဵမ်မိူဝ်ႈမၼ်းၵေႃႉလဵၵ်ႉ ယၢမ်ႈႁူႉၸၵ်းလွင်ႈၵွင်ႈလီဝႆႉ။ မိူဝ်ႈဢႃႇယုမၼ်းလႆႈ 17 ၼၼ်ႉ ၶဝ်ႈၼႂ်းတပ်ႉသိုၵ်းသေ ပဵၼ်သိုၵ်းႁၢၼ်ၼီထမ်ႇမတႃႇသေတႃႉ ၵႅမ်ႉယိုဝ်းၵွင်ႈၶႅၼ်ႇလႄႈ ၵူၼ်းလူင်ၶဝ်ဢဝ်ၶဝ်ႈၼႂ်းတပ်ႉၸုမ်းသၼၢႆႇပႃႇယူႇဢေႃႈ။ မိူဝ်ႈပၢၼ်ၼၼ်ႉတႄႉ ယိုဝ်းလႆႈလၢႆၵေႃႉၼႆ ဢမ်ႇလႆႈၼပ်ႉသွၼ်ႇဝႆႉၼႆသေတႃႉ လမ်းၶၢတ်ႈဝႆႉတေမီးယူႇမွၵ်ႈ 200 ထိုင် 300 ၶႃႈ။ တီႈၼႂ်းၼၼ်ႉ ပႃးၽူႈၼမ်းသိုၵ်းဝႅတ်ႉၼၢမ်းၵေႃႉၼိုင်ႈလႄႈ တႃႇတေယိုဝ်းလႆႈၼမ်းသိုၵ်းၼၼ်ႉ မၼ်းလႆႈၵၢၼ်းၵႂႃႇၶၢဝ်းတၢင်း 4 ဝၼ်း ဢမ်ႇၵိၼ်ဢမ်ႇၼွၼ်းၼႆၶႃႈဢေႃႈ။ မၢႆသွင် ၾရႅၼ်ႉသိတ်ႉ ပႃႇၵႃႇမီႇၵႃႇပူဝ်ႇ မၼ်းၸၢႆးတႄႉ ယၢမ်ႈၶဝ်ႈႁၢပ်ႇၵၢၼ်မိူဝ်ႈသိုၵ်းၵမ်ႇၽႃႇပွၵ်ႈၼိုင်ႈ ပဵၼ်သၼၢႆႇပႃႇမိူင်းၶၼေႇတႃႇၵေႃႉၼိုင်ႈဢေႃႈ။ မိူဝ်ႈၵေႃႉလဵၵ်ႉ ယၢမ်ႈလိုပ်ႈတူဝ်ထိူၼ်ႇလႄႈ ၼမ်ႉၵတ်ႉလွင်ႈယိုဝ်းၵွင်ႈတႄႉ ၶႅၼ်ႇဝႆႉတႄႉတႄႉဝႃႈဝႃႈ မီးသၸ်ႉၸႃႇလႄႈ ႁတ်းႁၢၼ်ယိုဝ်းတၢႆလႆႈ တပ်ႉသိုၵ်းၼႃႇသီႇတင်းၼမ်တင်းလၢႆ။ မိူဝ်ႈပီ 1918 ပၢင်တိုၵ်းတီႈၼၼ်ႉ ၼႂ်းၸုမ်းၶဝ် မၢၵ်ႇၵွင်ႈသဵင်ႈလႄႈ မၼ်းၸၢႆးတေႃႉမၢၵ်ႇၵွင်ႈတီႈသိုၵ်းႁၢၼ်တၢႆၼၼ်ႉ မႃးပၼ်ၸုမ်းၶဝ်ယူႇဢေႃႈ။ မိူဝ်ႈပၢင်တိုၵ်းၼၼ်ႉယဝ်ႉ ယိုဝ်းလႆႈတပ်ႉသိုၵ်းၽူႈၶဵၼ် 378 ၵေႃႉဝႃႈၼႆယူႇၶႃႈ။ မၢႆၼိုင်ႈ မီးၸိုဝ်ႈဝႃႈ သီႇမုၼ်ႇ ႁဵတ်ႉႁႃႇ ပဵၼ်သိုၵ်းဢၼ်ၵတ်ႉၶႅၼ်ႇသေပိူၼ်ႈ ၼႂ်းပိုၼ်းသၼၢႆႇပႃႇတင်းမူတ်း။ သီႇမုၼ်ႇၼႆႉ ၽွင်းပၢင်တိုၵ်းၶၢဝ်းၵတ်းၼၼ်ႉ ယိုဝ်းတၢႆလႆႈသိုၵ်းသူဝ်ႇဝီႇယႅတ်ႉ တပ်ႉသိုၵ်းသီလႅင် ပဵၼ်သၼၢႆႇပႃႇမိူင်းၾိၼ်ႇလႅၼ်ႇၵေႃႉၼိုင်ႈဢေႃႈ။ မိူဝ်ႈဢႃႇယု 21 ၼၼ်ႉ ၶဝ်ႈႁဵတ်းသိုၵ်းယူႇ။ မိူဝ်ႈၵေႃႉလဵၵ်ႉၵေႃႈ ယၢမ်ႈလႄႇထိူၼ်ႇၸွမ်းပေႃႈမၼ်းမႃးၼႆယူႇၶႃႈ။ မိူဝ်ႈ 1932 ၼၼ်ႉ ပၢင်တိုၵ်းၾိၼ်ႇလႅၼ်ႇလႄႈသူဝ်ႇဝီႇယႅတ်ႉၼၼ်ႉ မၼ်းၶဝ်ႈႁၢပ်ႇၵၢၼ်ပဵၼ်သၼၢႆႇပႃႇၼႂ်းၾိၼ်ႇလႅၼ်ႇသေ တီႈလွႆၼမ်ႉၵမ်ႈၵတ်းႁႅင်းၼၼ်ႉ ဢဝ်ၽႃႈသီၶၢဝ်ႁူမ်ႇတူမ်းမူၵ်း ယိုဝ်းလႆႈသိုၵ်းသူဝ်ႇဝီႇယႅတ်ႉ 505 ၵေႃႉ ၼႂ်းၶၢဝ်းတၢင်း 100 ဝၼ်းၼႆယူႇၶႃႈ။ ဝႃႈဝီႇတီႇဢူဝ်ႇၼႆႉ ပဵၼ်တၢင်းႁူႉ လႃႇပီႈၼွင်ႉၶဝ် ပွတ်းဢွၼ်ႇတွၼ်ႈၼိုင်ႈ ဝႃႈၼႆၸိုင် ယႃႇပေလိုမ်း လၢႆႉ လႄႈ သပ်ႉသၶရၢႆႉ ပၼ်ၶႃႈ။ မႂ်ႇသုင်ၶႃႈ။